မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ငဝ်းလၢႆးၵၢၼ်သိုၵ်းၵၢၼ်မိူင်း တူဝ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၵၢၼ်သိုၵ်းၵၢၼ်မိူင်း တီႈၼႂ်းမိူင်းတႆး လႄႈတင်း တီႈၼႂ်းမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ မီးလွင်ႈႁဵတ်းၵႅင်ႈႁၵ်ႉပႅင်းသေ လွၵ်ႇဢဝ်ၵႂႃႇၶၢႆပၼ် တီႈၸုမ်းၵျႃးၽႅၼ်ႉၶဝ်။ တႄႇႁူပ်ႉႁူႉၸၵ်းၵၼ် ၼိူဝ်ဢွၼ်ႊလၢႆႊသေ ၼၢင်းယိင်းၵေႃႉၼိုင်ႈ လႆႈႁၵ်ႉၵဵၵ်ႈၵၼ်တင်း ၵူၼ်းၸၢႆးၵေႃႉၼိုင်ႈ တီႈၼႂ်းဝဵင်းလူင်တႃႈၵုင်ႈ။ ဝၢႆးၼၼ်ႉ ၼၢင်းယိင်းလႆႈၶိၼ်းတႃႇႁူပ်ႉထူပ်းၵၼ်တၢင်းၼွၵ်ႈၼႆသေ ယွၵ်ႇလႅၼ်ဢဝ်ၽူႈၸၢႆးၵေႃႉၼၼ်ႉ ၵႂႃႇၶၢႆပၼ်တီႈၸုမ်းၵျႃးၽႅၼ်ႉ တင်းငိုၼ်းထႆး 100 သႅၼ်ပျႃး။ မိူဝ်ႈဝၼ်းထီႉ 4 လိူၼ်ဢေႇပရႄႇၼၼ်ႉ ၼၢင်းယိင်းၵေႃႉၼႆႉ လႆႈၶိၼ်းၽူႈၸၢႆးၼႆႉ ႁူပ်ႉထူပ်းၵၼ်တီႈၼွင်လူင်ၵၢၼ်ႇတေႃႇၸီး ဝဵင်းတႃႈၵုင်ႈသေ မႄႈၵူၼ်းၸၢႆးၵေႃႉၼႆႉ လၢတ်ႈဝႃႈ ႁၼ်လုၵ်ႈၶႃႈ ၵမ်းၵမ်းဢုပ်ႇၾူၼ်းလႄႈ ၸင်ႇလႆႈႁူႉဝႃႈ ၶဝ်ပဵၼ်ၸူႉၵၼ်။ လုၵ်ႈၸၢႆးလၢတ်ႈဝႃႈ တႄႇႁူႉၸၵ်းၵၼ်ၼိူဝ်ဢွၼ်ႊလၢႆႊ ဢုပ်ႇၵၼ်ၼႂ်းဝီႇတီႇဢူဝ်ႇၶေႃး ၵေႃႈမီးသဵင်မၼ်းၼၢင်းတႄႉ ပဵၼ်သဵင်လီသဵင်ယဵၼ်ငႄႈဝႆႉယူႇ။ တႄႇႁူႉၸၵ်းၵၼ်မႃး တေႃႇတေႃႈလဵဝ်ၵေႃႈ မီး 4 လိူၼ်ပၢႆၵူၺ်း။ ယူႇမႃးဝၼ်းၼိုင်ႈ ယိင်းၵေႃႉၼႆႉ ၸင်ႇလၢတ်ႈလွင်ႈၶိၼ်းႁူပ်ႉထူပ်းၵၼ်။ လုၵ်ႈၸၢႆးၶႃႈၵေႃႈ လၢတ်ႈၼႄၶႃႈဝႃႈ တေၵႂႃႇႁူပ်ႉၵၼ်တီႈၼွင်လူင်ၵၢၼ်ႇတေႃႇၸီး တင်းၼၢင်းယိင်းၵေႃႉၼၼ်ႉၼႆယဝ်ႉ။ ပေႃးၶႃႈပွၵ်ႈၶိုၼ်းမႃးၵေႃႈ တေသိုဝ်ႉၶဝ်ႈမုၼ်းမႃးပၼ်ၼႆသေ ဢွၵ်ႇၵႂႃႇယဝ်ႉ။ ဝၼ်းၼၼ်ႉပဵၼ်ဝၼ်းလိုၼ်းသုတ်း ဢၼ်ၶႃႈႁၼ်ၼႃႈလုၵ်ႈၶႃႈယဝ်ႉ ဝႃႈၼႆ။ တႄႇမိူဝ်ႈဝၼ်းထီႉ 4 လိူၼ်ဢေႇပရႄႇၼၼ်ႉသေ ဢမ်ႇမီးလွင်ႈၵပ်းသိုပ်ႇၵၼ်ထႅင်ႈ မီးမႃးၶၢဝ်းတၢင်းလိူၼ်ၼိုင်ႈယဝ်ႉ။ ဝၢႆးၼၼ်ႉ ၸင်ႇၸၢႆးၵေႃႉၼၼ်ႉ ၶိုၼ်းႁွင်ႉၾူၼ်းမႃးထႅင်ႈတီႈမႄႈမၼ်းသေ လၢတ်ႈဝႃႈ ယိင်းၵေႃႉၼၼ်ႉ ဢဝ်မၼ်းၶၢႆပၼ်ပိူၼ်ႈ လႆႈငိုၼ်း 100 သႅၼ်ပၢႆၼႆယဝ်ႉ။ ၽူႈၸၢႆးၵေႃႉၼႆႉ ထုၵ်ႇၺႃးၸုမ်းဢမ်ႇႁူႉၽၢႆႇ တီႉၺွပ်းမၼ်းၵႂႃႇ ၽွင်းယၢမ်းလိုမ်းတူဝ်။ ဝၢႆးႁူႉတူဝ်မႃးၶိုၼ်းၵေႃႈ ဢမ်ႇႁူႉဝႃႈ တူဝ်ၵဝ်ႇၽႅဝ်ဝႆႉတီႈလႂ်။ ၸုမ်းၼၼ်ႉလၢတ်ႈဝႃႈ ပေႃးၶႂ်ႈပွၵ်ႈမိူဝ်းႁိူၼ်းၶိုၼ်းၵေႃႈ ႁႂ်ႈဢဝ်ငိုၼ်း 100 သႅၼ် မႃးထုတ်ႇဢဝ် ဝႃႈၼႆ။ မႄႈၸၢႆးၵေႃႉၼၼ်ႉလၢတ်ႈဝႃႈ မၼ်းဢမ်ႇလၢတ်ႈပၼ်ဝႃႈ ပဵၼ်တီႈလႂ်။ မၼ်းလၢတ်ႈဝႃႈ ပေႃးၶႂ်ႈႁႂ်ႈမၼ်းပွၵ်ႈၶိုၼ်းႁိူၼ်းၵေႃႈ တေလႆႈပၼ်ငိုၼ်း 100 သႅၼ်ပၢႆသေ ၸင်ႇၵႂႃႇလႆႈၼႆယဝ်ႉ။ မၼ်းလၢတ်ႈထႅင်ႈဝႃႈ ပေႃးၶႂ်ႈလၢတ်ႈၾူၼ်းမႃးၵေႃႈ တေလႆႈႁွင်ႉၼႄတေႃႇၼႃႈၵူၼ်းၸိူဝ်းၼၼ်ႉၼႆယဝ်ႉ။ ဝၢႆးၼၼ်ႉ ၶႃႈသိုပ်ႇၾူၼ်းၵေႃႈ ဢမ်ႇသိုပ်ႇလႆႈထႅင်ႈယဝ်ႉ။ ၶိုၼ်းႁွင်ႉၵေႃႈ ဢမ်ႇမီးလႅင်းထႅင်ႈ။ တေႃႈလဵဝ်ၵေႃႈ ပဵၼ်ၼၼ်ဝႆႉယူႇ ဝႃႈၼႆ။ ၸၢႆးၵေႃႉဢၼ်ထုၵ်ႇလႅၼ်ၶၢႆၵႂႃႇၼၼ်ႉ ပဵၼ်ၵူၼ်းဢႃႇယု 22 ပီ။ တႄႇမိူဝ်ႈသိုၵ်းသိမ်းဢႃႇၼႃႇၼၼ်ႉသေ မၼ်းၵေႃႈဢမ်ႇၵႂႃႇႁဵၼ်းလိၵ်ႈထႅင်ႈယဝ်ႉ။ လွင်ႈမၼ်းၸၢႆးပဵၼ်ၸိူင်ႉၼႆၵႂႃႇၼႆႉ ပေႃႈမႄႈမၼ်းလႆႈၵႂႃႇတိူင်ႇဝႆႉတီႈႁူင်းပလိၵ်ႈႁၢၼ်သေတႃႉ ၽူႈမီးပုၼ်ႈၽွၼ်းၶဝ် ဢမ်ႇႁဵတ်းပၼ်သင် ယဵၼ်သီႇသီႇဝႆႉ ဝႃႈၼႆ။ ၵူၼ်းလိင်ႉလႅၼ်ငိုၼ်းၼႂ်းဢွၼ်ႊလၢႆႊၶဝ်ၼႆႉ ဢဝ်ႁၢင်ႈၽၢင်ၵူၼ်းၸၢႆးၵူၼ်းယိင်း ဢၼ်လီၶဝ်ႈတႃၶဝ်ႈၸႂ်ၼၼ်ႉသေ ႁူၺ်းၸၼ်ၵူၼ်းႁဵတ်းၵၢၼ်လိင်ႉ ယွၵ်ႇလႅၼ်တေႃႇၵူၼ်းတင်းၼမ်။ လွၵ်းလၢႆးၵႃႉၶၢႆၵူၼ်း ၼႂ်းၸုမ်းၵျႃးၽႅၼ်ႉၶဝ်ၼႆႉ ပဵၼ်ၼင်ႇၼႆယဝ်ႉၼႆယူႇ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ တီႉၺွပ်းလႆႈၸၢဝ်းၶႄႇ 18 ၵေႃႉ ဢၼ်ၵဵဝ်ႇၶွင်ႈၵၢၼ်ၵျႃးၽႅၼ်ႉ တီႈဝဵင်းမိူင်းၸၢင်။ သိုၵ်းမၢၼ်ႈၶဝ် ထတ်းသွၵ်ႈၽဵဝ်ႈ တီႈတင်ႈပၢၼ်ႇၵၢၼ်ၸုမ်းၵျႃးၽႅၼ်ႉ တီႈႁိမ်းၽင်ႇၼမ်ႉၶူင်း ၼႂ်းပိုၼ်ႉတီႈထုင်ႉမိူင်းၸၢင် ၸႄႈဝဵင်းမိူင်းသူႈၼၼ်ႉသေ တီႉၺွပ်းလႆႈၵူၼ်းၸၢဝ်းၶႄႇ 18 ၵေႃႉ ဢၼ်ထၢင်ႇထိူမ်ဝႃႈ ၵဵဝ်ႇၶွင်ႈၵၢၼ်ၵျႃးၽႅၼ်ႉၼႆ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 5 ပီ 2026 ယၢမ်းၵၢင်ၼႂ် မွၵ်ႈ 9 မူင်းၶိုင်ႈၼၼ်ႉ ၶွင်ႇသီႇသိုၵ်းမၢၼ်ႈ လႆႈႁူမ်ႈၵၼ်ၵႂႃႇၶဝ်ႈၵူတ်ႇထတ်း ဢွင်ႈတီႈထၢင်ႇထိူမ်ဝႃႈ မီးၸုမ်းၶႄႇၵျႃးၽႅၼ်ႉ မႃးပၵ်းသဝ်းဝႆႉ ၸွမ်းၽင်ႇမႄႈၼမ်ႉၶူင်း ဢၼ်မီးၽၢႆႇတူၵ်းဝဵင်းမိူင်းသူႈ မိူင်းၸၢင် ၸိုင်ႈတႆးပွတ်းၸၢၼ်းၼၼ်ႉသေ တီႉၺွပ်းလႆႈၸၢဝ်းၶႄႇ 18 ၵေႃႉ ဢၼ်ၶဝ်ႈမႃးယူႇသဝ်း ႁဵတ်းၵၢၼ်ၽိတ်းမၢႆမီႈ တီႈႁိမ်းဝၢၼ်ႈလွႆသွင်ထဝ်ႈ ဢၼ်မီးၸဵင်ႇၸၢၼ်းဝၼ်းဢွၵ်ႇ ဝဵင်းမိူင်းသူႈ မွၵ်ႈ 26 လၵ်းၼၼ်ႉၼႆယဝ်ႉ။ သိုပ်ႇသေၼၼ်ႉ ၽွင်းၶဝ်ႈၵူတ်ႇထတ်းထႅင်ႈ ၸွမ်းၽင်ႇမႄႈၼမ်ႉၶူင်းၼၼ်ႉ လႆႈႁၼ်တီႈယူႇတၼ်းသဝ်း သွင်လင်၊ သုမ်ႉဢၼ်ၸႂ်ႉတိုဝ်းႁဵတ်းၵၢၼ်ၵျႃးၽႅၼ်ႉၼၼ်ႉ ၼိုင်ႈလင်၊ သုမ်ႉဢၼ်ဢဝ်မႆႉမွင်မႆႉသၢင်းႁဵတ်းဝႆႉ 30 လင် လႄႈ ႁွင်ႈမိုဝ်ႉႁွင်ႈၵိၼ်ယမ်ႉ ၼိုင်ႈလင် ဢၼ်မီးဝႆႉတီႈႁိမ်းဝၢၼ်ႈႁူဝ်ပုင်ႇ ႁိမ်းဝဵင်းမိူင်းၸၢင် ဢၼ်ၸႂ်ႉတိုဝ်းတႃႇၵၢၼ်ယွၵ်ႇလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊၼၼ်ႉၼႆယဝ်ႉ။ ယၢမ်းလဵဝ် ၵူၼ်းၶႄႇၸိူဝ်းထုၵ်ႇတီႉၺွပ်းလႆႈၼၼ်ႉ တိုၵ်ႉသိုပ်ႇၵူတ်ႇထတ်းထၢမ်ၸွမ်းၼင်ႇလူဝ်ႇၼၼ်ႉသေ တိုၵ်ႉဢဝ်လွင်ႈၸွမ်းၼင်ႇမၢႆမီႈမီးဝႆႉၵႂႃႇသေယဝ်ႉ။ ၼွၵ်ႈသေၼၼ်ႉ ၶွင်ႇသီႇသိုၵ်းမၢၼ်ႈ ယင်းလၢတ်ႈပႃးထႅင်ႈဝႃႈ ၽူႈၸိူဝ်းဢၼ်ၵဵဝ်ႇၶွင်ႈၸွမ်းလွင်ႈၼႆႉ တေသိုပ်ႇၵူတ်ႇထတ်းၵႂႃႇထႅင်ႈသေ တေဢဝ်လွင်ႈထိုင်တီႈသုတ်း ဝႃႈၼႆယူႇယဝ်ႉ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းငဝ်းလၢႆး ၼႂ်းဝၼ်းမိူဝ်ႈၼႆႉ။ မိူင်းၶႄႇ ငိင်ႇသၼ်ႇႁၢဝ်ႈႁႅင်း ႁူင်းၵေႃႇၵႆႇ ၵူၼ်ႇပင်း 10 လင်ပၢႆ။ တီႈတႃႈၵုင်ႈ မိူင်းႁူမ်ႈတုမ်မျၢၼ်ႇမႃႇၵေႃႈ ငိင်ႇသၼ်ႇႁႅင်း ယွၼ်ႈထိုင်မိူင်းထႆး။ မိူဝ်ႈၼႆႉ ဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ယၢမ်းၵၢင်ၼႂ်ၼႆႉ ငိင်ႇသၼ်ႇၵႂႃႇတီႈၸႄႈမိူင်းၵႂၢင်ႇသီး ၼႃႈတီႈၽွင်းငမ်းတူဝ်ၵဝ်ႇ ဢၼ်မီးၸဵင်ႇၸၢၼ်းဝၼ်းတူၵ်းမိူင်းၶႄႇ ငိင်ႇသၼ်ႇၵႂႃႇတင်းတၢင်းႁႅင်း 5.2 မႅၵ်ႉၼီႇၵျုတ်ႉ ႁၢဝ်ႈႁႅင်းထိုင်တီႈ လႆႈၶၢႆႉၵူၼ်းပိုၼ်ႉတီႈ ၼႂ်းဝဵင်းလဵဝ်ၸူဝ်း 7000 ၵေႃႉပၢႆ ၵႂႃႇတီႈလွင်ႈလွတ်ႈၽေး။ ယွၼ်ႉၽေးငိင်ႇသၼ်ႇၼႆႉသေ ႁိူၼ်းယေး ႁူင်းၵေႃႇၵႆႇ လူႉလႅဝ်ၵူၼ်ႇပင်းၵႂႃႇ 13 လင်၊ မီးၵူၼ်းလူႉတၢႆၵႂႃႇယဝ်ႉသွင်ၵေႃႉ၊ ၵူၼ်းမၢတ်ႇၸဵပ်းသီႇၵေႃႉ ဢဝ်သူင်ႇယူတ်းယႃတူဝ် တီႈႁူင်းယႃသေ ၸုမ်းၸွႆႈထႅမ်ၶဝ် တိုၵ်ႉသိုပ်ႇႁဵတ်းၵၢၼ်ၸွႆႈထႅမ်ဝႆႉယူႇ ဝႃႈၼႆ။ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ တီႈဝဵင်းလူင်တႃႈၵုင်ႈၵေႃႈ ငိင်ႇသၼ်ႇၵႂႃႇႁၢဝ်ႈႁႅင်း ၼႂ်းဝၼ်းထီႉ 18 လိူၼ်ထူၼ်ႈ 5 ပီ 2026 မိူဝ်ႈၼႆႉ ယၢမ်းၵၢင်ၼႂ် 8 မူင်း 35 ၼႃးထီး။ ႁွင်ႈၵၢၼ်ၾၢႆႇၾိင်ႈၾႃႉ ပိုၼ်ၽၢဝ်ႇဝႃႈ တၢင်းႁႅင်းမီး 5.2 ရိၵ်ႉတိူဝ်ႇ။ ၵူၼ်းဝဵင်းၸၢၼ်းၶျွင်းၵေႃႉၼိုင်ႈလၢတ်ႈဝႃႈ ငိင်ႇသၼ်ႇပွၵ်ႈၼႆႉ သၼ်ႇႁႅင်းသေ သၼ်ႇႁိုင်တႄႉတႄႉ၊ ၵူၼ်းမိူင်းဢွၼ်ၵၼ်တူၵ်းၸႂ်ၵူဝ်ႁႄသေ လႅၼ်ႈဢွၵ်ႇပၢႆႈလူင်းႁိူၼ်း။ ငိင်ႇသၼ်ႇပွၵ်ႈၼႆႉ ႁႅင်းမၼ်းသၼ်ႇယွၼ်ႈထိုင်မိူင်းထႆး။ သိုဝ်ႇၶၢဝ်ႇထႆးဢွၵ်ႇဝႃႈ ၵူၼ်းယူႇဝဵင်းၵုင်းထဵပ်ႈၶဝ် ႁပ်ႉႁူႉထိုင်ႁႅင်းၽႅၼ်ႇလိၼ်ဝႆပွၵ်ႈၼႆႉယူႇ။ ငိင်ႇသၼ်ႇပွၵ်ႈၼႆႉ ယၢၼ်ႇငဝ်ႈတီႈၽၢႆႇၸၢၼ်းဝဵင်းၵျွၵ်ႉတၢၼ်း ယၢၼ်ႇၵႆမွၵ်ႈ 9 လၵ်း ၼႂ်းတိူင်းတႃႈၵုင်ႈ။ ၶၢဝ်ႇငၢဝ်းဢၼ်လူႉတၢႆယွၼ်ႉငိင်ႇသၼ်ႇပွၵ်ႈၼႆႉတႄႉ ဢမ်ႇပႆႇလႆႈႁပ်ႉႁူႉႁူဝ်ယွႆႈမၼ်းၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းငဝ်းလၢႆး ၵၢၼ်သိုၵ်းၵၢၼ်မိူင်းတူဝ်မိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတိတ်းတၢမ်းဝႆႉပၼ် ၶျွင်ႈသီလိူၼ်မွၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ တိတ်းတၢမ်းဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။